ၸုမ်းၼႃႇတူဝ်ႇၼႆႉ မိူဝ်ႈဢွၼ်တၢင်း ဢဵၼ်ႁႅင်းယႂ်ႇၼႃႇ လႆႈၵေႃႇတင်ႈမႃး မိူဝ်ႈပီ 1999။ ယိူင်းဢၢၼ်းဢၼ်လႆႈၵေႃႇတင်ႈမႃးတႄႉတႄႉ ပိူဝ်ႈတႃႇႁႄႉၵင်ႈၽေးသိုၵ်းၶွၵ်ႈမိူင်း သူဝ်ႇဝီႇယႅတ်ႉယူႇၼီႇယၼ်ႇၶဝ် ဝႃႈၼႆၶႃႈ။ မိူဝ်ႈဢွၼ်တၢင်းၼႆႉ ဢဵၼ်ႁႅင်းယႂ်ႇၼႃႇ တေမီး 12 မိူင်းၵူၺ်းသေတႃႉ ယၢမ်းလဵဝ်တႄႉ မီးၵႂႃႇ 32 မိူင်း။ ၸိူဝ်းဢၼ်ၶဝ်ႈမႃးပၢႆလင် ၸိူဝ်းၼႆႉတႄႉ မိူၼ်ၼင်ႇ ၾိၼ်ႇလႅၼ်ႇၶဝ် သွီႇတိၼ်ႇၶဝ် ၸိူဝ်းၼႆႉၶႃႈ။ ၵူၺ်းၵႃႈ ထိုင်မႃး 2026 ဝၢႆးသေ ၸွမ်ၸိုင်ႈ တေႃႇၼႄႇထရမ်ႉ မႃးဢဝ်ပုင်ႇလူၼ်ႉၼႆႉတႄႉၵေႃႈ ႁဵတ်းႁႂ်ႈၼႂ်းၵႄႈ တေဝႃႈ ၼႂ်းၵႄႈသိုၵ်းၸုမ်းဢူၺ်းလီ ၼႃႇတူဝ်ႇ 32 မိူင်းၼႆႉ ဢမ်ႇပေႃးၶႂ်ႈယိမ်ၸႂ်ၵၼ် ဢမ်ႇပေႃးၶႂ်ႈပိုင်ႈဢိင်ၵၼ်လႆႈယဝ်ႉ ၼႆၵေႃႈဝႃႈလႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ တေႃႇၼႄႇထရမ်ႉ လႄႈတင်းၸုမ်းၼႃႇတူဝ်ႇၼႆႉ မိူၼ်ၸိူင်ႉလွင်ႈၵပ်းသိုပ်ႇၵႄႈၵၢင်ၶဝ် ၶႂ်ႈႁၢင်ႇၵႆၵၼ်ၵႂႃႇ။ လၢႆလၢႆမိူင်းၵေႃႈ ဝူၼ်ႉဝႃႈ ပေႃးဢမ်ႇမီးဢမေႇရိၵၢၼ်ႇၼႆ ႁဝ်းထုၵ်ႇလီပိုင်ႈဢိင်တူဝ်ၵဝ်ႇႁႂ်ႈလႆႈၼႆ ၶတ်းၸႂ်မႃးၸိူင်ႉၼၼ်ၶႃႈၼေႃႈ။ ယွၼ်ႉပိူဝ်ႈ တေႃႇၼႄႇထရမ်ႉ လၢတ်ႈတီႈၸုမ်းဢူၺ်းလီၼႃႇတူဝ်ႇဝႃႈ ၸုမ်းဢူၺ်းလီၼႃႇတူဝ်ႇၼႆႉ ပေႃးဢမ်ႇမီးဢမေႇရိၵၢၼ်ႇ USA ၶဝ်ၼႆ ဢမ်ႇမီးဢဵၼ်ႁႅင်းသင် ပဵၼ်ၸုမ်းၶီႈၵူဝ်ၵူၺ်း ပဵၼ်သိူဝ်ၼႂ်းမၢင်ၸေႈ ပဵၼ်သိူဝ်ဢၼ်ဢမ်ႇႁတ်းၼႄၶဵဝ်ႈငႃးၼႆ တေႃႇၼႄႇထရမ်ႉ ဝႃႈတီႈၸုမ်းၼႃႇတူဝ်ႇၶဝ်ၸိူင်ႉၼႆလႄႈ ႁဵတ်းႁႂ်ႈၸုမ်းၼႃႇတူဝ်ႇၶဝ်ၵေႃႈ မၢင်ၸႂ်ၼိူဝ် တေႃႇၼႄႇထရမ်ႉမႃး ႁဵတ်းၼႆၶႃႈၼႃႇ။